မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၶႃႈ။ မႃးႁူပ်ႉထူပ်းၵၼ် ၼႂ်းဝၼ်းထီႉ 15 လိူၼ်ထူၼ်ႈ 6 2026 ၶႃႈ။ တွၼ်ႈတႃႇမိူဝ်ႈၼႆႉၶႃႈ မီးၶၢဝ်ႇငၢဝ်းယူႇ သွင်ႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၸုမ်းသိုၵ်းၶႄႇတူၵ်းႁၢႆၵူဝ်းၵၢင်ႉ သိမ်းဢဝ်တီႈလိၼ်ၵူၼ်းမိူင်း တီႈဝဵင်းပၢင်သၢႆး။ ႁူဝ်ၶေႃႈၶၢဝ်ႇထီႉသွင် ၸုမ်းၵမ်ၵွင်ႈတႆး ဝၼ်းမိူဝ်ႈၼႆႉၶႃႈ။ ဢေႃႈ လႄႈ ပီႈၼွင်ႉၶႃႈ မႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ၸုမ်းသိုၵ်းၶႄႇတူၵ်းႁၢႆၵူဝ်းၵၢင်ႉ ၸုမ်းႁႅမ် ၸုမ်းဢၼ်ၶဝ်ႈမႃးႁိမ်ဢဝ်မိူင်းတႆးႁဝ်းၶႃႈ လႆႈသိမ်းဢဝ်တီႈလိၼ်ၵူၼ်းမိူင်း တီႈၼႂ်းဝဵင်းပၢင်သၢႆး မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ဝဵင်းမူႇၸေႊ ၼႃႈတီႈဢၼ်ၶဝ်ၵုမ်းၵမ်လႄႈ ၶဝ်ႁိမ်ဢဝ်လႆႈ မိူဝ်ႈပၢင်တိုၵ်း 1027 ပွၵ်ႈၵမ်းထီႉၼိုင်ႈ။ ဝၢႆးသေပၢင်တိုၵ်း 1027 ပွၵ်ႈၵမ်းထီႉၼိုင်ႈ ၸုမ်းသိုၵ်းၶႄႇတူၵ်းႁၢႆၵူဝ်းၵၢင်ႉ ၸုမ်းၶွၼ်ႉတဝ်ႉမိူင်းၶႄႇၽႅၼ်ႇလိၼ်ယႂ်ႇ လိုပ်ႈတိုၵ်းၸုမ်းသိုၵ်းမွင်ႇမၢၼ်ႈလႄႈ ၸုမ်းမိၼ်းဢွင်ႇလၢႆႇၶဝ် ဢွၵ်ႇၵႂႃႇၼႂ်းပိုၼ်ႉတီႈဝဵင်းပၢင်သၢႆး မိူင်းၵူဝ်း ဝဵင်းလဝ်ႉၵႆႇ ဝဵင်းမူႇၸေႊ ထႅင်ႈလၢႆၸႄႈဝဵင်း မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ။ သိုပ်ႇသေၼၼ်ႉ ၸုမ်းဢူၺ်းလီပွတ်းႁွင်ႇ TNLA လႄႈ ၸုမ်းသိုၵ်းၶႄႇၵူဝ်းၵၢင်ႉ သွင်ပီႈၼွင်ႉ ဢွၼ်ၵၼ်ပူၵ်းပွင် ႁိမ်လႄႈ ၸိမ်မိူင်းတႆးႁဝ်းၶႃႈမႃး ၶၢဝ်းတၢင်းလၢႆပီၶႃႈ ပီႈၼွင်ႉၶႃႈ။ ႁွတ်ႈတေႃႇထိုင်ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ၸုမ်းသိုၵ်းၶႄႇတူၵ်းႁၢႆၵူဝ်းၵၢင်ႉ လႆႈသိမ်းဢဝ်တီႈလိၼ်သူၼ်ႁႆႈၼႃး ပေႃႈမႄႈၵူၼ်းမိူင်း ၵူၼ်းဢၼ်လႆႈတူၵ်းသုမ်း မီးယူႇမွၵ်ႈႁူၵ်းၵေႃႉ တီႈလိၼ်မွၵ်ႈ 20 ဢေႇၶိူဝ်ႇပၢႆၼႆယဝ်ႉ။ တီႈလိၼ်ၶွင်ပေႃႈမႄႈၵူၼ်းမိူင်း တႃႇႁူၵ်းၵေႃႉ တီႈလိၼ်မွၵ်ႈ 20 ဢေႇၶိူဝ်ႇပၢႆ။ မိူဝ်ႈပၢၼ် လူင်ပွင်ၸိုင်ႈမၢၼ်ႈလႄႈ မိၼ်းဢွင်ႇလၢႆႇၶဝ်ၵေႃႈ ယၢမ်ႈႁုပ်ႈသိမ်းဢဝ် တီႈလိၼ်သူၼ်ႁႆႈၼႃးၶွင်ပေႃႈမႄႈၵူၼ်းမိူင်း တႃႇတေႁဵတ်းၶူင်းၵၢၼ် သေမဵဝ်းမဵဝ်း သေလွင်ႈလွင်ႈ။ ၵူၺ်းၸုမ်းသိုၵ်းမၢၼ်ႈလႄႈ မိၼ်းဢွင်ႇလၢႆႇၶဝ် သိမ်းဢဝ်ၵႂႃႇသေတႃႉ ၵူၺ်းဢမ်ႇလႆႈႁဵတ်းသင် ပၼ်တီႈလိၼ်ဝၢင်ႈပဝ်ႇ လႄႈ ပဵၼ်တီႈလိၼ်ႁၢမ်းဝႆႉၵူၺ်း။ ၵမ်းလိုၼ်းမႃး ပေႃႈမႄႈၵူၼ်းမိူင်းၵေႃႈ လႆႈၶိုၼ်းၵႂႃႇၽုၵ်ႇသွမ်ႈသေလႄႈ ႁဵတ်းသူၼ်ႁႆႈၼႃးဝႆႉၶိုၼ်းမိူၼ်ၵဝ်ႇ။ ႁဵတ်းမႃးၶၢဝ်းတၢင်းလႆႈၶိုၼ်း 10 ပီပၢႆ ထိုင်မႃး ပၢၼ်ၸုမ်းသိုၵ်းၶႄႇတူၵ်းႁၢႆၵူဝ်းၵၢင်ႉယိုတ်းမိူင်း ၵေႃႈမႃးယိုတ်းသိမ်းဢဝ်တီႈလိၼ်ပေႃႈမႄႈၵူၼ်းမိူင်းၵႂႃႇထႅင်ႈယဝ်ႉဝႃႈၼႆ။ ပေႃႈမႄႈၵူၼ်းမိူင်း ၼမ်ႉတႃတူၵ်းမူၵ်းတႃယွႆႉ ယွၼ်ႉဝႃႈ တိုၵ်ႉႁႃလႆႈမႃးၶိုၼ်းတီႈၸုမ်းသိုၵ်းမွင်ႇမၢၼ်ႈၵူၺ်း။ ထိုင်မႃးဝၼ်းမိူဝ်ႈၼႆႉ 2026 ပေႃႈမႄႈၵူၼ်းမိူင်း ၼမ်ႉတႃတူၵ်းထႅင်ႈပွၵ်ႈၵမ်းသွင် ယွၼ်ႉထုၵ်ႇၸုမ်းသိုၵ်းၶႄႇတူၵ်းႁၢႆၵူဝ်းၵၢင်ႉ ၶႄႇယွၵ်ႇၶႄႇယၵ်ႉ ႁုပ်ႈသိမ်းဢဝ်တီႈလိၼ်သူၼ်ႁႆႈၼႃး ပေႃႈမႄႈၵူၼ်းမိူင်း ႁူၵ်းၵေႃႉၶႃႈ ပီႈၼွင်ႉၶႃႈ။ ယဝ်ႉၵေႃႈ တင်းၼမ်မၼ်း 20 ဢေႇၶိူဝ်ႇပၢႆ။ ၸုမ်းသိုၵ်းၶႄႇတူၵ်းႁၢႆ ဢၢႆႈၶႄႇယွၵ်ႇၶႄႇယၵ်ႉၵူဝ်းၵၢင်ႉၶဝ်ၸိူဝ်းၼႆႉ ဢဝ်တီႈလိၼ်သူၼ်ႁႆႈၼႃးၶွင်ပေႃႈမႄႈၵူၼ်းမိူင်း ပၼ်လဝ်ႈပၢၼ်ၶႄႇၸဝ်ႈ။ ယၢမ်းလဵဝ် ပေႃႈမႄႈၵူၼ်းမိူင်း လၢတ်ႈတီႈၽူႈသိုဝ်ႇၶၢဝ်ႇၼႂ်းပိုၼ်ႉတီႈဝႃႈ တီႈလိၼ်သူၼ်ႁႆႈၼႃး ဢၼ်တီႈၶဝ်ၺႃးႁုပ်ႈသိမ်းၵႂႃႇၼၼ်ႉ ၸုမ်းသိုၵ်းၶႄႇတူၵ်းႁၢႆၵူဝ်းၵၢင်ႉ ပၼ်လဝ်ႈပၢၼ်ၶႄႇၸဝ်ႈ တႃႇၶၢဝ်းတၢင်း 12 ပီ။ ယၢမ်းလဵဝ် တေလႆႈႁၼ်ဝႃႈ ၸုမ်းလဝ်ႈပၢၼ်ၶႄႇၶဝ် ၽုၵ်ႇဝႆႉသူၼ်ၵေႃႇၽီႇ လႄႈတင်း သူၼ်ၵူၺ်ႈၶႃႈ ပီႈၼွင်ႉၶႃႈ တီႈဢၼ်ၶဝ်တေႁဵတ်းႁႂ်ႈ ၽေးသၽႃႇဝ ဢမ်ႇၼၼ် သိင်ႇဝႅတ်ႉလွမ်ႉ ထိူၼ်ႇၶိူဝ်းပႃႇမႆႉ မိူင်းသၼ်လွႆ ၸိုင်ႈတႆးႁဝ်းၶႃႈ ၸၢင်ႈလူႉၸၢင်ႈႁၢႆ ၸၢင်ႈဝၢႆးၵႂႃႇ ယွၼ်ႉဝႃႈ ၶဝ်ႁဵတ်းသူၼ်ယဝ်ႉ သႂ်ႇသၢၼ်ၶေႇမီႇ သႂ်ႇမီႇဢေႃးၸႃႇ ဢၼ်တေတုမ်ႉတိူဝ်ႉၽေးသၽႃႇဝ မိူင်းသၼ်လွႆ ၸိုင်ႈတႆး ထိူၼ်ႇၶိူဝ်းပႃႇမႆႉႁဝ်းၶႃႈ ၸၢင်ႈမူတ်းၸၢင်ႈဝၢႆး ၸၢင်ႈႁၢႆၸၢင်ႈဝၢႆးၵႂႃႇၶႃႈၼႆၵေႃႈ တေလႆႈႁၼ်ဝႃႈ ပေႃႈမႄႈၵူၼ်းမိူင်းႁဝ်းၶႃႈ ၼမ်ႉတႃတူၵ်းယဝ်ႉ ၼမ်ႉတႃတူၵ်းထႅင်ႈ ပွၵ်ႈၵမ်းထီႉၼိုင်ႈယဝ်ႉ ပွၵ်ႈၵမ်းထီႉသွင် ယွၼ်ႉဝႃႈ ပိူၼ်ႈမႃးႁဵတ်းၶုၼ် ၶုၼ်ၼမ်ၵေႃႈ မိူင်းႁၢမ်း ပဵၼ်ဝႆႉၸိူင်ႉၼၼ်ၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ၵမ်းၶုၼ်မၢၼ်ႈၵႂႃႇ ၵမ်းၶုၼ်ၶႄႇမႃး ဢမ်ႇႁူႉဝႃႈ မိူဝ်းၼႃႈတႆးႁဝ်းၶႃႈ ၸွင်ႇသမ်ႉတေမီးၶႃႈႁႃႉ ၶုၼ်တႆး ၶုၼ်တႆးဢုပ်ႉပိူင်ႇမိူင်းတႆး ဝူၼ်ႉဝႃႈတိုၼ်းလီၶႃႈ ပီႈၼွင်ႉၶႃႈ။ ၵူၺ်း တႆးႁဝ်းၶႃႈ လႄႈ တပ်ႉသိုၵ်းတႆး ၸွင်ႇသမ်ႉတေမီးၼမ်ႉၵတ်ႉသေလႄႈ လိုပ်ႈတိုၵ်း လိုပ်ႈလမ်း ၸုမ်းသိုၵ်းဢၼ်ၶဝ်ႈမႃးႁိမ် မႃးၸိမ်မိူင်းတႆးႁဝ်းၶႃႈလႆႈႁႃႉ။ ပႂ်ႉသိုပ်ႇတူၺ်းငဝ်းလၢႆးၵႂႃႇၸွမ်းၵၼ်ထႅင်ႈၶႃႈ။ ပီႈၼွင်ႉၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ၸုမ်းၵမ်ၵွင်တႆး ဝၼ်းမိူဝ်ႈၼႆႉ ၶူဝ်းၶဵဝ်ဝၢၼ်ႈႁႆး လႄႈ သိုၵ်းၶူဝ်းလၢႆးႁဝ်းၶႃႈ သွင်ပီႈၼွင်ႉသွင်ၸုမ်း ထုၵ်ႇလီလႆႈႁဵတ်းသၢင်ႈႁၢင်ႈပွင် ၸွမ်းၼင်ႇ ပေႃႇလသီႇမုၵ်ႉၸုမ်းမီး ဢဝ်ၶိုၼ်းမိူင်းတႆး ၸွမ်းၼင်ႇပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၶႂ်ႈႁူႉၶႂ်ႈႁၼ် လွင်ႈတႆးႁဝ်းၽွမ်ႉၵၼ်သေလႄႈ လိုပ်ႈလမ်း လိုပ်ႈတိုၵ်းၽူႈၶႅၼ်ၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ႁဝ်းၶႃႈတေမႃးယူႇၵတ်းယူႇယဵၼ် ၽူႈၶႅၼ်ပေႃးတဵမ်ဝၢၼ်ႈတဵမ်မိူင်းၵႂႃႇသဵင်ႈ မိူင်းသၼ်လွႆၸိုင်ႈတႆးပွတ်းႁွင်ႇ ထိုင်မိူင်းသၼ်လွႆၸိုင်ႈတႆးပွတ်းၸၢၼ်း ယိူင်းဢၢၼ်းလႄႈယိူင်းမၢႆၶွင်သွင်တပ်ႉသိုၵ်းၵေႃႈ ထုၵ်ႇလီလႆႈတိုၵ်းၶႅၼ်ၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈပဵၼ်သိုၵ်းယဝ်ႉၵေႃႈ လူဝ်ႇလႆႈတိုၵ်း မိူၼ်ၼင်ႇပိူၼ်ႈသိုၵ်းႁၢၼ်ၶဝ်ႁွင်ႉၵႂၢမ်းဝႆႉ။ ၵွပ်ႈၼၼ် ဝၼ်းမိူဝ်ႈၼႆႉ သင်ႁဝ်းၶႃႈတိုၵ်းဢမ်ႇလိုပ်ႈ ပိူၼ်ႈမႃးႁိမ်မႃးၸိမ်မိူင်းတႆးႁဝ်း ပၼ်ယူႇၵတ်းယူႇယဵၼ်လႄႈ လွတ်ႈၽေးၶႅၼ် တႃႇပိူၼ်ႈတေဢွၵ်ႇၵႂႃႇၼႂ်းၼႃႈတီႈၵုမ်းၵမ် တႃႇပိူၼ်ႈတေဢွၵ်ႇၵႂႃႇၼႂ်းၼႃႈတီႈႁဝ်း တႃႇပိူၼ်ႈတေဢွၵ်ႇၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆးႁဝ်း ၵေႃႈမီးၶႃႈ။ ပေႃးႁဝ်းၶႃႈတိုၵ်းဢမ်ႇလိုပ်ႈ ထုၵ်ႇလီဢဝ်ႁႅင်းသိုၵ်းသေလႄႈ လိုပ်ႈတိုၵ်းၸုမ်းသိုၵ်းၸိူဝ်းၼႆႉ ဢွၵ်ႇၵႂႃႇၼႂ်းပိုၼ်ႉတီႈႁဝ်းၶႃႈ ႁႂ်ႈသဵင်ႈႁႂ်ႈမူတ်း ယွၼ်ႉဝႃႈပဵၼ်မိူင်းတႆး ၽႅၼ်ႇလိၼ်ၸိုင်ႈတႆး ႁဝ်းၶႃႈမီးၽိင်ႈငႄႈၽိင်ႈထုင်း ၽႃႇသႃႇ သႃႇသၼႃႇ ၵႂၢမ်းလၢတ်ႈ ႁဝ်းၶႃႈမီးဝၢၼ်ႈမီးမိူင်း ဢမ်ႇလႆႈၵႂႃႇႁိမ်တီႈၽႂ် ဢမ်ႇလႆႈၵႂႃႇတုၵ်းယွၼ်းၽႂ်။ ၵွပ်ႈၼၼ် မီးဝၢၼ်ႈမီးမိူင်းယဝ်ႉ ထုၵ်ႇလီလႆႈႁၵ်ႉသႃ ထုၵ်ႇလီလႆႈဢဝ်ၼႃႈဢူၵ်းႁဵတ်းတမ်ႇတိူင်းသေလႄႈ ၵႅတ်ႇၶႄႁႄႉၵင်ႈမိူင်းတႆးႁဝ်းၶႃႈၵႂႃႇ။ သင်ႁဝ်းၶႃႈဢမ်ႇႁဵတ်းသင် ဝူၼ်ႉၵႂၢင်ယူႇၸွမ်းသၽႃႇဝ ဝၼ်းမိူဝ်းၼႃႈမႃး မိူင်းတႆးႁဝ်းၶႃႈၵေႃႈ တေထုၵ်ႇၺႃးပိူၼ်ႈဢဝ်ၵႂႃႇသဵင်ႈမူတ်းၶႃႈ ပီႈၼွင်ႉၶႃႈ။ တႃႇလုၵ်ႈလၢၼ် ဝၼ်းမိူဝ်းၼႃႈၵေႃႈ တေဢမ်ႇမီးယဝ်ႉ။ တႆးႁဝ်းၶႃႈမီးဝၢၼ်ႈမီးမိူင်း ပေႃးႁဝ်းၶႃႈႁၵ်ႉသႃ ဢမ်ႇဢွၼ်ၵၼ်ၵႅတ်ႇၶႄႁႄႉၵင်ႈ ၽႅၼ်ႇလိၼ်ဝၢၼ်ႈမိူင်း ၵေႃႈဝၼ်းမိူဝ်းၼႃႈ ဝၢၼ်ႈမိူင်းႁဝ်းၶႃႈၵေႃႈ ၸၢင်ႈတေတူၵ်းၵႂႃႇယူႇၼႂ်းမိုဝ်းၽူႈၶဵၼ် ဢၼ်ၶႂၢၵ်ႈမိူင်း ဢၼ်ၶႂ်ႈလႆႈမိူင်းတႆးႁဝ်းၶႃႈ ၵႂႃႇသဵင်ႈမူတ်းၶႃႈ။ ယၢမ်းလဵဝ် ၵေႃႈတေလႆႈႁၼ်ဝႃႈ မိူင်းတႆးႁဝ်းၶႃႈၼၼ်ႉ ပိူၼ်ႈမႃးၸႅၵ်ႇမႃးထႅၵ်ႇဢဝ်ၵႂႃႇ ပဵၼ်ပွတ်းပဵၼ်တွၼ်ႈ ၸမ်သဵင်ႈၶႃႈ ပီႈၼွင်ႉၶႃႈ။ တီႈဢၼ်တႆးႁဝ်းၶႃႈၵုမ်းၵမ် ဢမ်ႇၼမ်ၶႃႈ။ ဝၼ်းမိူဝ်ႈၼႆႉ တေလႆႈဝႃႈၵမ်ႈၵေႇၵေႃႈဝႃႈလႆႈ ယွၼ်ႉဝႃႈတႆးႁဝ်း ဢမ်ႇမေႃၽွမ်ႉသဵင်ပဵင်းပၢၵ်ႇၵၼ် ဢမ်ႇမေႃႁၵ်ႉၵၼ် ဢမ်ႇမေႃၸွႆႈၵၼ် ဢမ်ႇမေႃၸွႆႈၵၼ်ပူၵ်းပွင်ၶႃႈ ပီႈၼွင်ႉၶႃႈ။ ပၼ်ပိူၼ်ႈၶဝ်ႈမႃးႁိမ်မႃးၸိမ် ႁိမ်ဢဝ်မိူင်းတႆးႁဝ်းၶႃႈၵႂႃႇ ပဵၼ်ပွတ်းပဵၼ်တွၼ်ႈ ထိုင်ၶၢဝ်းယၢမ်းယဝ်ႉၶႃႈၼေႃႈ တီႈသိုၵ်းတႆးႁဝ်း လူဝ်ႇလႆႈၼႄၼမ်ႉၵတ်ႉ လိုပ်ႈတိုၵ်းၶႅၼ် ႁႂ်ႈဝၢၼ်ႈမိူင်းပေႃးလႆႈၵတ်းယဵၼ်မိူၼ်ၵဝ်ႇ ထုၵ်ႇလီလႆႈႁဵတ်းသၢင်ႈႁၢင်ႈပွင်ၵႂႃႇ။ ဝၼ်းမိူဝ်ႈၼႆႉၵေႃႈ ပႆႇတူၵ်းလိုၼ်းၶႃႈ။ သင်ဝႃႈႁဝ်းၶႃႈၶတ်းၸႂ်သေလႄႈ ႁဵတ်းသၢင်ႈၵႂႃႇၼႆၵေႃႈ ၶႂ်ႈၽၢၵ်ႇထိုင် သွင်တပ်ႉသိုၵ်းတႆး ဝူၼ်ႉႁႂ်ႈဝႆး လႄႈ ဝူၼ်ႉႁႂ်ႈၽႆးၶႃႈ။ ယႃႇႁႂ်ႈတူၵ်းလိုၼ်း လႄႈ ယႃႇပေႁႂ်ႈမၼ်းႁိုင်ၶႃႈ။ ပေႃႈမႄႈၵူၼ်းမိူင်း တႄႇမွင်းပႂ်ႉယူႇၶႃႈ။ ဢေႃႈၶႃႈ ဝၼ်းမိူဝ်းၼႃႈၵေႃႈ ၶႂ်ႈႁၼ်တပ်ႉသိုၵ်းတႆးႁဝ်းၶႃႈ ဢွၼ်ၵၼ်လိုပ်ႈတိုၵ်းၶႅၼ် ၼင်ႇႁိုဝ်ဝၢၼ်ႈမိူင်းပေႃးတေလႆႈၵတ်းယဵၼ်မိူၼ်ၵဝ်ႇ။ ဢွၼ်ၵၼ်ပႂ်ႉမုင်ႈမွင်း သွင်တပ်ႉသိုၵ်း ဢွၼ်ၵၼ်လိုပ်ႈတိုၵ်းၶႅၼ်ၶႃႈ ပီႈၼွင်ႉၶႃႈ။ မိူၼ်ၼင်ႇပိူၼ်ႈႁဵတ်းၵၼ် တေပၼ်ပိူၼ်ႈမႃးယူႇမိူင်းႁဝ်း ၵႂႃႇၸိူင်ႉၼႆၵူၺ်းယဝ်ႉႁႃႉ။ ဢမ်ႇပဵၼ်ၶႃႈယဝ်ႉၼေႃႈ။ ပေႃးတေယူႇယဵၼ်ယဵၼ်သေလႄႈ ပၼ်ပိူၼ်ႈမႃးယူႇၼႂ်းဝၢၼ်ႈၼႂ်းမိူင်းႁဝ်း ၽူႈၶဵၼ်ပေႃးတဵမ်ၵႂႃႇသဵင်ႈၶႃႈ ပီႈၼွင်ႉၶႃႈ။ ၼႆႉၵေႃႈ ၶႂ်ႈၽၢၵ်ႇထိုင် သွင်တပ်ႉသိုၵ်းတႆးႁဝ်းၶႃႈ ဢဝ်ဝႆႉၶႃႈ။ ဢေႃႈၶႃႈ တွၼ်ႈလၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၾဵတ်ႉပုၵ်ႉ လႄႈ ၶျွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ ထႃႈဝၼ်းမိူဝ်ႈၼႆႉၶႃႈ တေယွၼ်းၵိုတ်းတိုၵ်းလၢႆးၵၢၼ် ဢဝ်ဝႆႉတီႈၼႆႈၵွၼ်ႇၶႃႈ။